ၵိၼ်ၼေႃႈ ၼၼ်ႉ လိၼ်ႉတေၵမ်ၵမ်။ ၵမ်း မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉ ၼွင်ႉဢွမ်မႃးယူႇၼႂ်းၶၢႆး၊ ၼွင်ႉဢွမ်ႁၼ်မႄႈဢွၵ်ႇမႃး ႁဝ်းမႃးတူၺ်းၸွမ်းၵၼ်မၼ်း။ ၼႆႉ မၼ်းလႅင်မူတ်း။ မႄႈၶႃႈ ၸွင်ႇႁူႉၸၵ်း။ ၼႆႉ မႄႈၶႃႈ ၸွင်ႇႁူႉၸၵ်း။ တၢင်းႁဝ်းႁွင်ႉဝႃႈ မၢၵ်ႇႁူႉႁီႈမွႆႈၼႆဝႃႇ။ မၢၵ်ႇႁူႉႁီႈမွႆႈၼႆဝႃႇ ၸိူင်ႉၼႆ။ ၼႆႉ ၼမ်ႉမၼ်းၼမ်ႁဝ်းၵေႃႈ ၼမ် ၵေႃႈလႅင်မူတ်း။ ႁႃၵိၼ်ယၢၵ်ႈမၢၵ်ႈ တွၼ်ႈၼႆႉ ႁႃၵိၼ်ပႃႇ။ ဢူဝ်း မၼ်းလႅင်မူတ်း။ ဢူၺ်း ၼႆႉၶဝ်ၵိၼ်မၼ်းၼႃႇ။ ရူတ်ႉၸၢတ်ႈပဵဝ်ႇပဵဝ်ႇ လႄႈ ဢမ်ႇၸဵမ်ၼႃႇ။ မၼ်းၼဝ်ႈဢႃႈ၊ မၼ်းၼဝ်ႈၶႃႈ ၵူႈၵေႃႉ။ ဢူဝ်း တၢင်းၼႂ်းမၼ်းပေႃးလႅင်မူတ်း။ ၽႂ်မႃးဢဝ်ၵိၼ်ၼႆႉ။ มีหนอนหรือเปล่า นี่ค่ะ บานฮะ ၼႆႉၵေႃႈ ႁၼ်ထႅင်ႈမဵဝ်း မဵဝ်းဢႃႈ။ ဢၼ်ၼႆႉ ပိူၼ်ႈႁွင်ႉသင်ၵေႃႈ ၵူႈၵေႃႉ မၼ်းၵေႃႈလဵၵ်ႉလဵၵ်ႉ ပေႃးၵႂႃႇႁႆႈ ပေႃးၵႂႃႇႁႆႈမႃး ယၢမ်ႈၵိၼ်ၼႃႇၼႆႉ မၢၵ်ႇၵႅၼ်ႇဢႅင်ႇၵေႃႈ မႆႉၵႅၼ်ႇၶီႈၸဝ်ႈၽြႃးၼႆႉ ဢႅင်ႇၵေႃႈ ၼႆႉ ပိူၼ်ႈၵိၼ်ၸိူင်ႉၼႆ ပေႃးၵိၼ်ယဝ်ႉ သူပ်းတေၵမ်ၵမ်ၼႆႉ မၼ်းၵေႃႈလဵၵ်ႉလဵၵ်ႉ ပေႃးၵႂႃႇႁႆႈမႃးၼႆႉ ယၢမ်ႈမႃးဢဝ်ၵိၼ်ၶႃႈၼႃႇ ၼႆႉ မႆႉၼႆႉ ပဵၼ်ၸိူင်ႉၼႆ။ ဢၼ်ၼႆႉ တေၽၢတ်ႇၽၢတ်ႇလႄႈၶႃႈၼႃႇ။ ထုၺ်း ဢူဝ်ႇၶေႇၶႃႈ တၢင်းဢူၺ်းၵေႃႉၶဝ် ႁွင်ႉဝႃႈသင်ၵေႃႈ ၶွမ်းမႅၼ်ႉမႃးပၼ်ၽွင်ႈၶႃႈၼႃႇ။ ဢၼ်ၼႆႉၶႃႈၼႃႇ တၢင်းၼွင်ႉဢွမ်ၶဝ်တႄႉ တေဝႃႈ မၢၵ်ႇၵႅၼ်ႇၶီႈၸဝ်ႈၽြႃးၼႆႉႁႃႉ ၸႂ်ႈဢမ်ႇၸႂ်ႈ ဢမ်ႇႁူႉ လွင်းၶွမ်းမႅၼ်ႉမႃးတႄႉၶႃႈ။ ပေႃးၵိၼ်ၼၼ်ႉ လိၼ်ႉတေၵမ်ၵမ်။ မၼ်းၵမ်။ ၶူမ် ထုၺ်း။